ၶႃႈ။ ႁဝ်းၶႃႈ ၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈ ၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈ ၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈ ၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈ ၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈ ၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈ ၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈ ၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈ ၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈ ၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈ ၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈ ၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈ ၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈ ၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈ ၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈ ၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွင်ႈတၢင်းလွင်ႈတုၵ်ႉၶႃႈ။ ႁဝ်းၶႃႈ ၸူမ်း သိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ဝိၼိပႃႇတိၵႃႇ ဢသူႇရႃႇ တင်းသဵင်ႈလႄႈ ၶမ်းဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမႅတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်ႈလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸူးၸႂ်မိူၵ်ႈၸႂ်ယွင်ႈ လၢတ်ႈႁႃထွင်ႇၵႂၢႆႇၵႂၢႆႇ၊ ၸူးၸႂ်သဝ်ႈၸႂ်သႅဝ်ႈ ထၢမ်ႁႃလႅဝ်းလွၼ်ႉလွၼ်ႉ၊ ၸူးၸႂ်ပုတ်းၸႂ်ၶၢတ်ႇ ၵွႆႈၶႂ်ႈပၢတ်ႈၶႂ်ႈထိူဝ်၊ ၸူးၸႂ်ႁၢဝ်ၸႂ်ၵျၢမ်ႇ ယၢမ်ႈလႂ်ၵေႃႈထၢမ်တႅၼ်း၊ ၸူးၸႂ်ၼိုၵ်းၸႂ်ၼူၵ်ႇ ပိူၼ်ႈလႆႈတူၵ်းၶိူဝ်းၶိူဝ်း၊ ၸူးၸႂ်မူၼ်ႈၸႂ်ပျေႃႇ ၶႂ်ႈၶူဝ်တေႃႇမိူင်းလႅင်၊ ၸူးၸႂ်ၵူဝ်ၸႂ်ဢၢႆ ၶႂ်ႈယူႇလၢႆမူၵ်ႉႁိူၼ်း၊ ၸူးၸႂ်ၼၵ်းၸႂ်တိုမ် လိုမ်းတၢင်းလီတႃႇသေႇ၊ ၸူးၸႂ်ၶၢၼ်ႉၸႂ်ၼၵ်း တၵ်းႁဵတ်းသင်ဢမ်ႇဢွင်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီဢူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႈပၢတ်ႇၼိုင်ႈ မိုဝ်းၽၢႆႇၶႂႃၶွင် ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸႃႉ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 1980 သျႄး 10 ထွမ်ႇယိၼ်းဢဝ် တီႈယႃႉတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ် လုၵ်ႈလၢင်းလုၵ်ႈလၢၼ် ယႃႉတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႉသူၺ်ႇ ပီႈၼွင်ႉဢူၺ်းၵေႃႉ တႆးသေလီ တၢင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ တၢင်းတိၵ်ႉတွၵ်ႉ ၸိုဝ်ႈဝႃႈ ပၢၼ်ၵဝ်ႇ 198 ၶႃႈ။ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်း ႁပ်ႉတွၼ်ႈ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉႁဝ်းၶႃႈ ဢမျႃးတင်းမူတ်းတင်းသဵင်ႈၶႃႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈလႂ်ပၢတ်ႈလႂ် ၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႆႇ ၽႆးၸပ်းတဵၼ်းတႆႈ သၼ်ႇတႃႇၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်ႈ ၶႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွင် မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် လုၵ်ႈလၢၼ်ပီႈၼွင်ႉတႆး ယူႇလီၵိၼ်ဝၢၼ် ၼႃႈၵၢၼ်ၼႃႈႁိူၼ်း ႁႂ်ႈလႆႈၶိုၼ်ႈယႂ်ႇတူဝ်ႈတွၼ်း ၵွပ်ႈပိူဝ်ႈပုၼ်ႈၽွၼ်း တီႈလႆႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁူပ်ႉထူပ်းၺႃး ၵဵဝ်ႇၸၢႆးႁႅင်းၵေႃႈ ၸဵဝ်းဢွင်ႇပွင်ႇဝႃႈ ပၢၼ်ပဵၼ်ၵူၼ်း ယႃႇပေလႆႈတုၵ်ႉၶယၢပ်ႇၵိၼ်း ယိင်ႈၸၢႆးလုၵ်ႈလၢၼ်ပီႈၼွင်ႉတႆး မီးသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ် တၢင်းသိၼ် သမႃႇထိ ပိင်ႇၺႃႇ မဝ်ႇၵႃး တၢင်းၵဵဝ်ႇၸႃး တႃႇဝုၼ်ႇပုၼ်ႈၽွၼ်း ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ လေႃးၵီႇယ လေႃးၵုတ်ႉတရႃႇ ႁႂ်ႈလီႁႂ်ႈၵျႃႉ ႁႂ်ႈမၢၵ်ႈႁႂ်ႈမီး ႁႂ်ႈတူဝ်ႈႁႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ၸွႆႈထွင်ႇပိူင်းပၼ် ၽၵ်းတူသဵၼ်ႈတၢင်း ပိုတ်ႇၽုၺ်ႇ ႁပ်ႉဢဝ်သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းၽူဝ်တၢင်းမေး ၸၢတ်ႈပၢၼ်ၵူၼ်း ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုမ်ႇဢမ်ႇသဵင်ႈသေလႄႈ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ႁူပ်ႉထူပ်းၺႃးၵၼ် ပဵၼ်ဝၼ်းသိၼ်ဝၼ်းၽြႃး ၼင်ႇၼႆ တဵင်ႈငဝ်ႈၶဝ်ႈၼႃႈလီ ၵွင်မွင်းယၢမ်းမႃးၵေႃႈ တၵ်းတေလႆႈၸွႆႈၵၼ် ဝူၺ်ႇမဵတ်ႉတႃႇ ပူတ်းဝၢင်းၶႂၢင်ႉ ပွႆႇပွႆႇဝၢင်းၶႂၢင်ႉၽႃႈ ၸဵမ်ဢၼ်ဝေႇၼေယ သတ်ႉတဝႃႇ ၽီသၢင်သတ်းၵူၼ်း ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ တီႈလႆႈၽိတ်းပိူင်ႁိူင်းၵိူင်းမိူၵ်ႈလိူင်ႇတေႃႇၵၼ် ဢမ်ႇဝႃႈ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၵွပ်ႈပိူဝ်ႈဢပျတ်ႈ တေမႃးသၢၼ်ၶတ်း တၢင်းလီတၢင်းမျၢတ်ႈ ၼႂ်းၸၢတ်ႈပၢၼ်ၵူၼ်းမဝ်ႇၵႃး ပေႃးႁဝ်းလႆႈမိူၵ်ႈလိူင်ႇ ႁူပ်ႉထူပ်းၺႃး ၼႂ်းပၢၼ်ၵူၼ်းထႅင်ႈ တၢင်းတုၵ်ႉၶယၢပ်ႇၵိၼ်း ႁူဝ်တေဢမ်ႇႁိူတ်ႇ ႁၢင်ႈတေဢမ်ႇႁႅင်ႈ တၢင်းတုၵ်ႉၶယၢပ်ႇၵိၼ်း မၼ်းတေၺႃးယဝ်ႉၺႃးထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၼႃႇ တႃႇႁဝ်းၶႃႈ ႁူပ်ႉထူပ်းၺႃး ဝၼ်းသိၼ်ဝၼ်းၽြႃး 8 ပထမမႂ်ႇ ၶိုၼ်း 8 ၶမ်ႈမိူဝ်ႈၼႆႉ ၵဵဝ်ႇၸႃႉႁႂ်ႈ တေၸႃႉႁႂ်ႈၶတ်းၸႂ်ၵဵဝ်ႇၸႃႉ သိုပ်ႇၶႂၢင်ႉၽႃႇ တေႃႇၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းသဵၼ်ႈတၢင်း ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ဢဝ်တၢင်းမဵတ်ႉတႃႇ ယူႇလူၺ်ႈၵၼ်လႆႈ ၼင်ႇႁိုဝ်တၢင်းမႆႈတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ ၸွႆႈႁႂ်ႈပီႈၼွင်ႉတႆး လႆႈယုၵ်ႉယွင်ႈလႅၵ်ႈလႅၵ်ႈလၢႆႈ တၢင်းပဵၼ်ယူႇပၢၼ်ပဵၼ်ၵူၼ်း ႁႂ်ႈလီသေဢွၼ်တွၼ်းသေၵဝ်ႇ ၵဵဝ်ႇၸႃႉ ပူတ်းဝၢင်းၶႂၢင်ႉ ပွႆႇပွႆႇဝၢင်းၶႂၢင်ႉၽႃႇသေလႄႈ ၶတ်းၸႂ်ၵဵဝ်ႇၸႃႉ ႁႂ်ႈၵႃႇယ ဝၸီႇ မၼေႃးၵမ်ႇ ႁႂ်ႈမူတ်းႁႂ်ႈသႂ် ၸႂ်ႁႂ်ႈၸႅတ်ႈၸႅင်ႈ ႁဝ်းၶႃႈ ၽိတ်ႈပၢင်းဢဝ်တၢင်းလႅင်းပၢင်း ဢေႃးဝႃႇတတြႃး ၵျူဝ်းၸႃးဝႆႈၽြႃး ၸွမ်းၵၼ်ႁပ်ႉၶၢမ်ႇတုင်း သုင်းသွင်ထပ်ႉထႅင်ႈ ပိၼ်ႇၸသီႇလႁႃႈပႃး ၸွမ်းၵၼ်ထွမ်ႇတႅဝ်းငဝ်း တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉထွၼ်ၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ။ ဢေႃးၵႃႇသ ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ် ႁဵတ်းသုၵ်ႈဝႃႈ ယႂ်ႇၵႅၼ်ႇပဵၼ်ၵၢင်ႇ တူၺ်းၸႂ်လိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇမဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၼ် ယၢမ်းၼႆႉ ၸမ်တီႈ ၽလယတၼႃႇ တယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်း ႁူဝ်ၵူမ်ႈတေႃႇပူႇၸေႃႇ ၽူႈၵၢၼ်ဝၢၼ်ဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင်သီႇသေ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈတၢင်ႇတၢင်းၶႂၢင်သီႇသေ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝႆႉၼႂ်းၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းတၢင်းသေ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းၼိုင်ႈမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူးၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉဝႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉဝႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉဝႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ Āma bhante, pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Āma bhante. သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ တၢင်ႇတီႈၸွမ်းႁူဝ် ယွၼ်းပၢတ်ႈတႃ သႃႇထု ဢၼုမေႃးတၼႃႇ ၸွမ်းၸဵမ်မၼ်း တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ဢိတင်ႇ တႃႇၼကမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ သီႇလကမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ ၽႃႇဝၼႃႇကမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ တႃႇၼတၢင်းလီ ၵွင်းမူးၵုသူဝ်ႇ ဢလူဝ်ႇ ၼႂ်းၸၢတ်ႈပၢၼ်ၵူၼ်း ႁဵတ်းႁၢင်ႈသၢင်ႈပွင်ဝႆႉ ထႃႈမိူဝ်းၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ႁဝ်းၶႃႈတၵ်းတေလႆႈႁပ်ႉၶၢမ်ႇ ၸၢမ်းဢဝ်ၽွၼ်းလီ တီႈႁဝ်းၶႃႈလႆႈႁဵတ်းႁၢင်ႈသၢင်ႈပွင်ဝႆႉ ထႃႈဢၼုမေႃးတၼႃႇ သႃႇထုၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ၵွပ်ႈပိူဝ်ႈဝႃႈ ပေႃးလႆႈႁူပ်ႉထူပ်းၺႃးၵၼ် ပဵၼ်ဝၼ်းသိၼ်ဝၼ်းၽြႃး ဢမ်ႇဝႃႈလိူၼ်မႂ်ႇ 8 ၶမ်ႈ လိူၼ်မူၼ်း လိူၼ်လွင်ႈ 8 ၶမ်ႈ လိူၼ်လပ်းသေတႃႉၼႆၵေႃႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ယွၼ်းၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ႁႂ်ႈလႆႈမီးတၢင်းၵျိူဝ်းၸႃး တႃႇတီႈတေလႆႈမီးတၢင်းမဵတ်ႉတႃႇတြႃး ၼိူဝ်ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း တီႈယၢမ်ႈၽိတ်းပိူင်ႁိူင်းၵိူင်းမိူၵ်ႈလိူင်ႇတေႃႇၵၼ်မႃး ၼင်ႇႁိုဝ်ၸၢတ်ႈၼႆႉ ႁဝ်းလႆႈၵိူတ်ႇမႃးႁူပ်ႉထူပ်းၺႃးၵၼ်ထႅင်ႈၼႆၵေႃႈ တုၵ်ႉၶယၢပ်ႇၵိၼ်း ၵူႈသမ်ႇၵူႈလွင်ႈ ၼင်ႇႁိုဝ်တေႁိူတ်ႇတေႁႅင်း ၼင်ႇႁိုဝ်တၢင်းတုၵ်ႉၶယၢပ်ႇၵိၼ်း တေဢမ်ႇလႆႈမႃးထၢပ်ႇထႅင်ႈပၼ် ၼႂ်းၸၢတ်ႈပၢၼ်ၵူၼ်းႁဝ်းၶႃႈ ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈသုၵ်ႉယုင်ႈ တၢင်းယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၼင်ႇႁိုဝ်တေလႆႈၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းတၢင်းလႆႈပူတ်းဝၢင်းၶႂၢင်ႉပွႆႇ ပွႆႇဝၢင်းၶႂၢင်ႉၽႃႈ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈ။ သႃႇထု ဢၼုမေႃးတၼႃႇၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈဢေႃႈ။ ယဝ်ႉၵေႃႈ ပၢႆပေႃးဝၼ်းမိူဝ်ႈၼႆႉၵေႃႈ ၸူမ်းၸွမ်း ဢၼုမေႃးတၼႃႇ သႃႇထုၸွမ်းၶႃႈ။ ၸိူဝ်းၸႃႉလႆႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈလႆႈမီးတၢင်းၵျိူဝ်းၸႃး ပီႈၼွင်ႉဢမျႃး လႆႈယုၵ်ႉတူဝ်ယေႃး ၶိင်းတၢင်ႇယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵွႆႇ ၽႆးၸပ်းတဵၼ်းတႆႈ။ မိူဝ်ႈၼႆႉ ပူႇၸေႃႇၵူဝ်းၵွႆႇ ၽႆးၸပ်းတဵၼ်းတႆႈ လႆႈလီၼႃႇၶႃႈ။ ဢဝ်လႅမ်ႈၶျေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵူဝ်းၵွႆႇ ၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးၸူမ်းသိူဝ်းၸွမ်း ၸိူဝ်းၸႃႉလႆႈၶီႇၵႃးမႂ်ႇ ၸိူဝ်းၸႃႉလႆႈသိုဝ်ႉဢုတ်ႉၸႃႇပိၵ်ႉၸေး လႆႈသိုဝ်ႉလႆႈၶၢႆ တီႈလိၼ်တီႈႁိူၼ်းတီႈယေး မွင်ၵေႃႉသၢမ်ၵျၢပ်ႈ ပေႃႈၸေးလေး မိူဝ်ႈၼႆႉ မွင်ၵေႃႉၵေႃႈၵျၢပ်ႈလဵဝ်ဢေႃႈ ပေႃႈၸေးလေး မွင်ၵေႃႉၵေႃႈၵျၢပ်ႈၶႂၢႆးဢေႃႈ။ မွင်ၵေႃႉၵေႃႈ ၶႂၢႆးလဵဝ်ၵူၺ်းၶႃႈ။ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈၼႃႈ။ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ။ တၢင်းယူႇလီမၢၵ်ႈမီး ႁူဝ်ယႃႇပေႁိူတ်ႇ ႁၢင်ယႃႇပေႁႅင်ႈ ၵုင်ႇၵုၼ်းမုၼ်ငဝ်း သြႃႇသမႃး ၵုင်ႇၽြႃး တြႃး သင်ႇၶႃႇ တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႈ။ ႁႂ်ႈမျႃႉႁႂ်ႈထွၵ်ႈမျွၵ်ႈပၼ် ပီႈၼွင်ႉဢမျႃးႁဝ်းၶႃႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃႇ ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းသေလႄႈ တုၵ်ႉၶႁူမ်ႈၶီ မီးႁူမ်ႈၸမ်ႉ ႁပ်ႉၶၢမ်ႇၽွၼ်းလီၸွမ်းၵၼ်။ မိူဝ်ႈပူၼ်ႉမႃးလႄႈ တုၵ်ႉၶယၢပ်ႇၵိၼ်း ယိင်းၸၢႆးလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး ထွင်ႇပိူင်ပၼ် သဵၼ်ႈတၢင်းပႆတၢင်းဝူၼ်ႉ ႁဵတ်းႁၢင်ႈသၢင်ႈပွင်ယဝ်ႉၼႆၵေႃႈ ၶႅၼ်းတေႃႈ ၶိုၼ်ႈယႂ်ႇတူဝ်ႈတွၼ်းၵၼ်ၵႂႃႇသေၵမ်းၶႃႈ။ မိူဝ်ႈၼႆႉပဵၼ်ဝၼ်းတၼင်းလႃး ဝၼ်းၸၼ် တီႈ 22 ၼႂ်းလိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃး ပဵၼ်လိူၼ် 8 ပထမမႂ်ႇ ၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး မိူဝ်ႈၼႆႉၶႃႈ။ ပီၼႆႉ ပီသႃႇသၼႃႇ 2569 ဝႃႇၼႆႉ တေပဵၼ်ပီဝႃႇထပ်ႉ လိူၼ် 8 2 ႁူၺ်ႇၶႃႈ တေၶဝ်ႈဝႃႇ တုတိယဝႃႇ လိူၼ်တေမႃး လိူၼ် 8 တုတိယ 8 မူၼ်းမႂ်ႇ ၶိုၼ်ႈ 15 ၶမ်ႈ ပွၵ်ႈတေႃႇႁူဝ်ဝၼ်းပုတ်ႉ တီႈ 29 ၼႂ်းလိူၼ်ႁူၺ်ႇတေမႃး။ ၵူၺ်းၼႃႇဝႃႈ လိူၼ် 8 ပထမ တေႁူပ်ႉထူပ်းၺႃး တၼင်းလႃး ဝၼ်းၸၼ် တီႈ 29 ၼႆႉ တေပဵၼ်လိူၼ် 8 ပထမမူၼ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆးၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ တၢင်းတီႈဢမ်ႇလီ ႁဵတ်းႁၢင်ႈသၢင်ႈပွင်ၼၼ်ႉ မိူဝ်ႈၼႆႉ တၢင်းတီႈဢမ်ႇလီ ၶိတ်းတူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီတေၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင်လႄႈ ဢမ်ႇလီတေၸႃႉႁႅၼ်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆ ၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီ။ ၽူဝ်တေၵႂႃႇ မေးတေသီး မေးတေၵႂႃႇ ၽူဝ်တေႁၢမ်ႈ ၽူဝ်တင်းမေးတေၵႂႃႇ ပိူၼ်ႈၵေႃႈတေယိူၼ်ႉဝႆႉၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈဝႃႈ ပေႃးဢွၵ်ႇၺႃးဝၼ်းမိူဝ်ႈၼႆႉ ၵမ်ႈၵႂႃႇႁူပ်ႉထူပ်းၽေးၶဵၼ်ဢၼ်ႇတရႄႇဝႃႈ ၵႂႃႇၺႃးၸူၼ်ပူႇပၢတ်ႇဝႃႈ ၵႂႃႇယဝ်ႉ မၢင်ၵေႃႉ ၽူဝ်ၵႂႃႇ ၵႂႃႇႁႂ်ႈမေးမႂ်ႇထႅင်ႈဝႃႈ မေးၵႂႃႇ ၵႂႃႇယဝ်ႉ ၵႂႃႇဢဝ်ၽူဝ်ပႅတ်ႈထႅင်ႈဝႃႈ ပွၵ်ႈမႃးႁိူၼ်းမႃးယေး မၼ်းပဵၼ်ၼင်ႇၼႆၶႃႈ။ ပိူၼ်ႈလႄႉၵၼ် ဢမ်ႇၸႂ်ႈၶေႃႈႁၢမ်ႈသီး ၵူၺ်းၼႃႇ မၢင်ၵေႃႉ ၼၢင်းယိင်းမီးတၢင်းႁူႉ ၵူၼ်းၸၢႆးၵေႃႈလႅၼ် ပိူဝ်ႈတေယၢၼ်လုၵ်ႈယၢၼ်မေး ၵွပ်ႈပိူဝ်ႈၶီႈၶၢၼ်ႉလဵင်ႉလုၵ်ႈလဵင်ႉမေးယဝ်ႉ ၼၼ်ႉလႄႈလူး။ မၢင်ၵေႃႉ ၼၢင်းယိင်းၵေႃႈ ၵူၼ်းၸၢႆးမီးပိင်ႇၺႃႇသီႇ တၢင်းႁူႉတၢင်းမေႃ ၵေႃႉတီႈပဵၼ်မေးၵေႃႈလႅၼ် ႁဝ်းတေၵႂႃႇၵႃႉ တီႈလႂ်လႆႈ ၵႂႃႇၵႃႉၵႂႃႇႁၢႆလၢႆပႅတ်ႈ ဢမ်ႇပွင်ႇၶၢဝ်ႇပွင်ႇငၢဝ်းသင်။ ၵေႃႉတီႈပဵၼ်ၽူဝ်ၵေႃႈ လႆႈလဵင်ႉလုၵ်ႈယူႇၵေႃႉလဵဝ် လႆႈလူလွမ်လုမ်းလႃးယူႇၵေႃႉလဵဝ် မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ပိူၼ်ႈလႄႉၵၼ်ၶႃႈ ၵူၼ်းႁဝ်းၼေႃႈ။ မိူဝ်ႈတုၵ်ႉၶလႆႈႁူမ်ႈၶီ မီးၵေႃႈႁႂ်ႈႁူမ်ႈၸၢမ်ႇၶႃႈ ႁပ်ႉၶၢမ်ႇၽွၼ်းလီၸွမ်းၵၼ်သေလႄႈ ၵၢၼ်ပၢႆႈပႅတ်ႈၵၼ်ဝႃႈ ႁုပ်ႈသိမ်းဢဝ်ငိုၼ်းၶမ်းပႅတ်ႈၵၼ် ႁဵတ်းဝူတ်ႈၵၢမ်ႇတၢင်းတိမ်ႇလီတေႃႇၵၼ်ၼႆႉ မၼ်းပဵၼ်ပုၼ်ႈၽွၼ်းလီၶႃႈ။ ဝူတ်ႈၵၢမ်ႇႁဝ်းၸႂ်ႉႁႂ်ႈမၼ်းသဵင်ႈၼႂ်းၸၢတ်ႈၼႆႉသေလႄႈ မၼ်းတေပဵၼ်ပုၼ်ႈၽွၼ်းလီၶႃႈ။ မိူဝ်းၼႃႈႁဝ်းၵေႃႈတေလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ်ၽွၼ်းလီၸွမ်းၵၼ် မိူၼ်ၼင်ႇၼႂ်းသိုပ်ႇပိုၼ်းၶွင်ပုတ်ႉထၵေႃးတမ ၽြႃးပဵၼ်ၸဝ်ႈႁဝ်းၶႃႈ ၵမ်းတေႁေႃးၼႄပၼ်ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ မိူဝ်ႈၼႆႉ ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆၶႃႈ၊ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း မိူဝ်ႈၼႆႉ ဢမ်ႇလီဢွၵ်ႇတိုၵ်းဢွၵ်ႇယိုဝ်းၶႃႈ၊ ဢမ်ႇပဵၼ်ပုၼ်ႈၽွၼ်းလီ တေလႆႈတူၵ်းတၢင်းလူႉသုမ်းဢေႃႈ။ မိူဝ်ႈၼႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃးၶႃႈ။ ပၢႆဢမ်ႇပေႃး မိူဝ်ႈၼႆႉ ပဵၼ်ၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈ မိူဝ်ႈၼႆႉ တေလီတေမျၢတ်ႈ တေၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈ ၵွပ်ႈပိူဝ်ႈႁူပ်ႉထူပ်းၺႃး တၢင်းႁိူင်းပိူင်းသႂ်ၽႃႉ တီႈသင်ႇၵိတ်ႉတူၵ်းသႂ်ႇၼင်ႇပၢတ်ႈသီႇ သီႇၼႃႈမိူင်း ပဵၼ်ပုၼ်ႈၽွၼ်းလီၶႃႈ။ ပၢႆဢမ်ႇပေႃး ၶိင်ႇၼႃႇလီၵွင် မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 14 ၸိုဝ်ႈဝႃႈ တေသၼ်ႇထီႇယၢမ်း ယၢမ်းပဵၼ်မင်ႇၵလႃႇ တႃႇၽုၺ်ႇသႅင် ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင်သၼပ်ႉၶႃႈ ဢလူဝ်းလူဝ်းလူဝ်း လွင်ႈႁၢင်ႈၶိူင်ႈၶႅမ်ႉၼႃႇၶႃႈ။ ၽုၵ်ႇသွမ်ႈမိူဝ်ႈၼႆႉ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းၼႆႉ ၼႂ်းသူၼ်ပႃႇ 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ။ တႃႇဝုၼ်ႇပုၼ်ႈၽွၼ်းၸိူဝ်းၸႃႉ ႁဝ်းၶႃႈ ၽုၺ်ႇသႅင် ၵႃႉၶၢႆၶူဝ်းၵုၼ်ႇ ၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇလိူၼ် ၵၢတ်ႇဢီႈသင်ၵေႃႈယဝ်ႉၶႃႈ။ ႁဝ်းၽုၺ်ႇသႅင် ပႃႈၼႃႈသႅင် ဝၢႆႇၼႃႈဢွၵ်ႇ သႅင်ၽၢႆႇသၢႆႉမိုဝ်း တီႈၼႃႈလိၼ်မိူင်းၼႃႇ ပၵ်းလူင်း 16 လႅမ်ႈ တေပဵၼ်ပုၼ်ႈၽွၼ်းလီၼႃႇၶႃႈ။ ပဵၼ်ဝၼ်းၵုင်ႇယႂ်ႇၶႃႈ။ ၼင်ႇႁိုဝ်ၵုင်ႇမုၼ်ႁဝ်းၶႃႈ လုၵ်ႈလၢင်းႁဝ်းဝႃႈ တပႄးတပၢၼ်း ပႃႈတႂ်ႈၵၢၼ်ဢုပ်ႉပိူင်ႇ ပိူၼ်ႈတေၼပ်ႉယမ်တေႃႇႁဝ်း ႁဝ်းပဵၼ်ၽူႈဢွၼ်ႁူဝ်ထူဝ်းတၢင်း တၢင်းႁိူင်းပိူင်းသႂ် ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ပိတ်ႉၸုပၼ်ႇ ဢၼႃႇၵၢတ်ႈ မေႃၼပ်ႉမေႃတွၵ်ႇ မေႃၶုၵ်းၶူၼ်ႉဝူၼ်ႉဝႆႉ ပႃႈၼႃႈပႃႈလင် ဢွၼ်ႁူဝ်ထူဝ်းတၢင်း ၼႃႈႁိူၼ်း ၼႃႈၵၢၼ် ၼႃႈဝၢၼ်ႈၼႃႈမိူင်း တေတူဝ်းတွၼ်းၵႂႃႇၼႃႈ သုတ်းတွင်ႉတိူင်ႇၶႃႈ။ မိူဝ်ႈၼႆႉ တေပဵၼ်ပုၼ်ႈၽွၼ်းလီၶႃႈ။ ႁဝ်းတေမီးပိင်ႇၺႃႇသီႇ တၢင်းႁူႉတၢင်းမေႃ ၶုၵ်းၶူၼ်ႉဝူၼ်ႉလႆႈ တၢင်းဝူၼ်ႉတၢင်းႁဵတ်းတၢင်းလၢတ်ႈတေလီ တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇတေၶွႆႈ ၸွႆႈႁႂ်ႈႁဝ်းၶႃႈ ပဵၼ်ၽူႈယႂ်ႇၵူၼ်းလူင်ၵေႃႈယူႇပႃႈတႂ်ႈၵၢၼ်ဢုပ်ႉပိူင်ႇ ပိူၼ်ႈတေၼပ်ႉယမ်တေႃႇႁဝ်း။ မိူဝ်ႈၼႆႉ သုတ်းတွင်ႉတိူင်ႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီၶႃႈ။ သိူဝ်ႈၵူၼ်းမၢၵ်ႇႁူဝ် ၶႅပ်းတိၼ် သၢႆၶူၼ်ႁူဝ်လႆႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ ၼႂ်းဝၼ်းမိူဝ်ႈၼႆႉၼေႃႈ။ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵၼ် ႁူမ်ၸူမ်းႁပ်ႉတွၼ်ႈဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေးလႆႈၶီႇလူတ်ႉလႃးၵႃးၶီႇမႂ်ႇၵၼ် သိုဝ်ႉႁိူၼ်းမႂ်ႇပေႃးၸေးလေး သိုဝ်ႉတီႈလိၼ်မႂ်ႇပေႃးၸေးလေး သိုဝ်ႉဝႆႉဢဝ်ၶႃႈ တေၶိုၼ်ႈဝၢႆးဢွၵ်ႇဝႃႈ လိူၼ် 12 ၶႃႈ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉႁဝ်းၶႃႈ တီႈၵၢမ်ႇၸတႃႇဝႃႇသၼႃႇၼၼ်ႉ ပိုတ်ႇၽုၺ်ႇပၼ်ႁႂ်ႈပီႈၼွင်ႉႁဝ်းၶႃႈ လႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီမၢၵ်ႈမီးၵၼ်ၶႃႈ။ ၸိူဝ်းၸႃႉတိုၵ်ႉတုၵ်ႉၶယၢပ်ႇၵိၼ်းယူႇၵေႃႈ ယႃႇပေၸႂ်လဵၵ်ႉၶေႃၶူမ် ပီႈၼွင်ႉႁဝ်းၶႃႈ ၶတ်းၸႂ်ၵျိူဝ်းၸႃး ပႆၼႂ်းသဵၼ်ႈတၢင်း တီႈမၼ်းတေဢမ်ႇႁဵတ်းႁႂ်ႈႁဝ်းၶႃႈၼၼ်ႉလႆႈ ႁဵတ်းဝူတ်ႈႁဵတ်းၵၢမ်ႇ ၶုၵ်းၶူၼ်ႉဝူၼ်ႉ တႃႇတီႈတေဝႃႈ ၵမ်းၵဝ်ၶွႆၵေႃႉၼၼ်ႉ ၵဝ်ၶႂ်ႈယႃႉၵေႃႉၼၼ်ႉ ၵဝ်ၶႂ်ႈႁဵတ်းၵေႃႉၼၼ်ႉ ၵဝ်ၶႂ်ႈႁႂ်ႈၵေႃႉၼၼ်ႉၵေႃႉၼႆႉ လႆႈတူၵ်းတၢင်းလူႉတၢင်းသုမ်း။ ပေႃးႁဝ်းပႅတ်ႈလႆႈၸႃႉၸိူဝ်းၼႆႉ တႃႇဝုၼ်ႇပုၼ်ႈၽွၼ်းႁဝ်း တေတူၵ်းယၢပ်ႇတူၵ်းၵိၼ်းၵႂႃႇၼႃႈ မၼ်းၵေႃႈတေၸမ်ၶဝ်ႈမႃးတိၵ်းတိၵ်းၶႃႈ။ ပေႃးႁဝ်းၶႃႈ ၶတ်းၸႂ်ၵျိူဝ်းၸႃး ၶႂၢင်ႉၽႃႈဢၼ်လႂ် တီႈႁဝ်းယၢမ်ႈၽိတ်းပိူင်ႈ ႁိူင်းၵိူင်းမိူၵ်ႈလိူင်းၵႂႃႇယဝ်ႉ မၼ်းတေႁဵတ်းႁႂ်ႈသဵၼ်ႈတၢင်းပႆႁဝ်းၼႆႉ မၼ်းတေႁိူဝ်ႈၵႂႃႇဝၼ်းတၢင်းမိူဝ်းၼႃႈ ပီႈၼွင်ႉႁဝ်းၶႃႈ။ ပၼ်ႁႅင်းၸႂ်ၼႃႈ ပီႈၼွင်ႉႁဝ်းၶႃႈ ယႃႇပေၸႂ်လဵၵ်ႉၶေႃၶူမ်ၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇႁဝ်းၶႃႈ တေလႆႈၽိတ်ႈၽၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႆႇ ၽႆးၸပ်းတဵၼ်းတႆး ၼႂ်းၽွင်းယၢမ်း လိူၼ် 8 ပထမမႂ်ႇၼႆႉၶႃႈ ပေႃးပဵၼ်တီႈၵၢၼ်တီႈၵျွင်း ပူႇၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉ ၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်ႉတီႈႁႃႈ ႁွင်ႈတီႈႁႃႈ လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈ တူင်ႉတၵ်ႉတွင်ႈထၢမ် တႅမ်ႈတၢင်ႇၵၼ်မႃး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းႁၢင်လူင် သၼ်ပူႇလေး ၼွင်ၵႅဝ်ႈၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ တီႈသႅင်ႇမႃႇလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃႇလႆးသမုၼ်ၽႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ လမ်းပုၼ်း ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်ႇ မႃးပုၵ်ႉၸေႃႇၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းသၼ်ပႃႇတွင် မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ၶႃႈ။ ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီတႃႇၽွၼ်း ၶွင်မႄႈတိမ်ႇဢေႃႈ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်းၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်းၼိူဝ် ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆတဝ်ႇ တၢင်းႁွတ်ႈ ၵႂႃႇပုၵ်ႉၸေႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်ၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ၸူမ်းၸွမ်းပေႃႈလဵင်ႉၶႃႈ တီႈယူႇတၢင်းသၼ်ပႃႇတွင် မႄႈလဵင်ႉတီႈယူႇတၢင်းၵဵင်းႁၢႆး။ ဢူဝ်း ၵူၼ်းတၼင်းလႃႇ ဝၼ်းၸၼ် မိူၼ်ၼင်ႇပေႃႈၸေးလေးဝႃႈတႄႉၶႃႈ။ ပဵၼ်ဝႃႈပီၼႆႉ ႁဝ်းလႆႈပေႇဝူတ်ႈပေႇၵၢမ်ႇ ပေႇၼီႈပေႇတၢင်းၵူႈတၢင်းႁိမ်ၵူႈလွင်ႈဢဝ်ၶႃႈ။ ၼၼ်ႉလူး ၵၢမ်ႇၸတႃႇဝႃႇသၼႃႇ တၼင်းလႃႇ ၵူၼ်းတၼင်းလႃႇ ဝၼ်းၸၼ်ၽွင်းယၢမ်းပီ ၵေႃႈၸႃႉ 1388 ၶု ပီမႃႉၼႆႉၶႃႈ ပဵၼ်ၽူႈမီးၼမ်ႉၵၢမ်ႇ ၸတႃႇဝႃႇသၼႃႇတီႈလီ။ လီတီႈၼႆႈၵေႃႈ ဢမ်ႇၸႂ်ႈလႆႈပွင်ႇဝႃႈ တေယူႇႁိူၼ်းယူႇလၢႆ ၵိၼ်လူင်ယူႇလူင်ၵိၼ်လၢႆ ဢမ်ႇႁဵတ်းသင် ဢမ်ႇၸႂ်ႈၶႃႈ။ လီတီႈၼႆႈၵေႃႈ ႁဝ်းၵႅမ်မႃးၶတ်းၸႂ် ၵဵဝ်ႇၸႃးထၢပ်ႈထႅင်ႈ ၵုသူဝ်ႇၽွၼ်းလီၶွင်ႁဝ်း ၵၢမ်ႇၸတႃႇဝႃႇသၼႃႇႁဝ်း ၼင်ႇႁိုဝ်တေႁိုင်ပိုင်ႈသႂ် တဵမ်ဝဝ်းတဵမ်မွင် တူၵ်းထွင်ႇယူႇဢယွႆႇၵႃႈႁိုဝ်သေတႃႉၼႆၵေႃႈ ၼင်ႇႁိုဝ်ႁဝ်းၶႃႈတေလႆႈၸဵဝ်းဢွင်ႇ ၼႂ်းၽွင်းယၢမ်းမိူဝ်ႈၵၢမ်ႇၸတႃႇဝႃႇသၼႃႇႁဝ်းတေလီ ၼမ်ႉမၼ်းတိုၵ်ႉၶိုၼ်ႈ ႁဝ်းၵေႃႈတေလႆႈၼႅတ်ႈတဵၵ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ယူႇတီႈဝႃႇသၼႃႇ ၵၢမ်ႇၸတႃႇ ၸၢတ်ႈဢွၼ်ႇလႄႈပၢၼ်ဢွၼ် တူဝ်ၽႂ်ၸႂ်မၼ်း ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈၼေႃႈ ပေႃႈလဵင်ႉမႄႈလဵင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ မိူၼ်ၼင်ႇပီႈၼွင်ႉတၢင်းလမ်းပၢင်းၶႃႈ ပုၵ်ႉၸေႃႇလႆႈၼႂ်းဝဵင်းလမ်းပၢင်း တီႈသႅင်ႇမႄႈပႃႇမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပူင်ႇယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးႁူဝ် ၼၢင်းသီၼူၼ်း ၼၢင်းသီၼူၼ်း ၸၢႆးႁူဝ် ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်ၵူၼ်းတၼင်းလႃႇ ဝၼ်းၸၼ်ၶႃႈ တေသိုဝ်ႉလူတ်ႉလႃးၵႃးၶီႇသီႇ လူတ်ႉလႃးၵႃးၶီႇသီႇ ထူင်ပႅၵ်ႉတိူၵ်ႈပႅၵ်ႉတႃႇ တီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်းၼႆၵေႃႈ ၵူၼ်းတၼင်းလႃႇ ဝၼ်းၸၼ်ၼၼ်ႉ ပိူၼ်ႈတေလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သုင်းသွင်ႇၸႂ်ႉ သီလႅင်ၶႃႈ။ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈတႄႉ လႄႇၵၼ်သုင်းသွင်ႇၸႂ်ႉ သီၶဵဝ်ဢေႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေၼမ်လိူင်တွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉ သီပိူင်မၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ မဵတ်ႉတႃႇတြႃး ယူႇလႄႇၵၼ်လႆႈလီၶႃႈ။ တၼင်းလႃႇ ဝၼ်းၸၼ်ၼၼ်ႉတႄႉ လႄႇၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈ သီၶမ်း သီၶွင်ႇ ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းလႃႇ ဝၼ်းၸၼ်ၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်ဢေႃႈ ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇ လၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈလႄႈ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈၵေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၼေႃႈ။ ၸိူဝ်းၸႃႉတေပၢင်းၶိုၼ်ႈၵူဝ်းၵႆႇၵၼ် ၼႂ်းၽွင်းယၢမ်းလိူၼ် 8 ပထမမႂ်ႇ မူၼ်းၶိုၼ်ႈ 15 ၶမ်ႈ တၼင်းလႃႇ ဝၼ်းၸၼ် တီႈ 29 ၼႂ်းလိူၼ်ႁူဝ်တီႈ 6 ၼႆႉၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီ ၼႂ်းဝဵင်းၶုၼ်ယူမ်ၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆႇ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၶႃႈ။ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵွင်းမုင်ႈမိူင်း မႃးပုၵ်ႉၸေႃႇတီႈဝၢၼ်ႈႁူၺ်ႈၽႃ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်းၵေႃႈလႆႈ ၵပ်းသိုပ်ႇ တွႆႇသၢႆမၢႆၽူင်း ၶိၼ်းၵၼ်တင်း ၼွင်ႉယိင်းသၢဝ်ၶမ်းၽူင်းၵေႃႈလႆႈ ပီႈၼွင်ႉတၢင်း ဝၢၼ်ႈလၵ်းထႆး မွၵ်ႇၸမ်ပေႇ ႁူၺ်ႈၽႃ။ ထမ်ႇပႃႇၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ ၵွင်းမုင်ႈမိူင်း လႆႈၽႅတ်ႇၵႂႃႇၽႅတ်ႇမႃး တၢင်းဝဵင်းပၢင်မၢၵ်ႇၽႃႉ ပုၵ်ႈၸေႃႇလႆႈၶႃႈ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃႇ မိူင်းပၢႆးၶႃႈ။ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ လိူၼ် 8 ပထမမႂ်ႇ ဝၼ်းလီဝၼ်းထုၼ်း မီးဝၼ်းလႂ်လၢႆလၢႆ ပေႃးၸေးလေး ဢၼ်ၼၼ်ႉ ပိူၼ်ႈတေဢဝ်ၶမ်းထႅင်ႈဢလူးၼေႃႈ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈလိမ်းမႄႈတႅင်ၼႆႉ ပုၵ်ႈၸေႃႇလႆႈတီႈမႄႈတႅင်ၶႃႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸပ်းၵၼ်တင်းတီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉ လၢၵ်ႈၵႃးၶီႇ တီႈတၢင်းငွၵ်း တီႈငဝ်းမႆႉလူင်ၼႆႉၶႃႈ။ ၶဝ်ႈၵႂႃႇၼႂ်းသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ ပုၵ်ႈၸေႃႇတီႈၼၼ်ႈ။ ယဝ်ႉ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ မိူဝ်ႈၼႆႉပဵၼ်ဝၼ်းလီဝၼ်းထုၼ်းၶႃႈၼေႃႈ။ တၼင်းလႃႇ ဝၼ်းၸၼ် တီႈ 22၊ 8 ပထမမႂ်ႇ ၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး။ ပွၵ်ႈတႃႁူ ဝၼ်းပုတ်ႉ တီႈ 24၊ 8 ပထမမႂ်ႇ ၶိုၼ်ႈ 10 ၶမ်ႈၶႃႈ။ သွၵ်ႉၵျႃႇ ဝၼ်းသုၵ်း တီႈ 26၊ 8 ပထမမႂ်ႇ ၶိုၼ်ႈ 12 ၶမ်ႈ။ ၸၼေႇ ဝၼ်းသဝ် တီႈ 27၊ 8 ပထမမႂ်ႇ ၶိုၼ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း။ တၼင်းၼူၺ်ႇ ဝၼ်းတိတ်ႉ တီႈ 28၊ 8 ပထမမႂ်ႇ ၶိုၼ်ႈ 14 ၶမ်ႈ ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅဝ်ႇၶဝ်ႈမုၼ်း ဝၼ်းႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵမ်ႇ တႃႇတီႈတေလႆႈၵႂႃႇၵျွင်းၵႂႃႇၵၢၼ်ၵၼ်လႄႈ။ လိူၼ် 8 ပထမ တေၵႂႃႇမူၼ်းမႂ်ႇ ၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး တၼင်းလႃႇ ဝၼ်းၸၼ် တီႈ 29 လိူၼ် 8 မူၼ်းၼၼ်ႉၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယႃႇပေလႆႈၵၢတ်ႈလႆႈၵျႃႇ တႃႇႁဝ်းၶႃႈပဵၼ်ၽူႈယႂ်ႇၵူၼ်းလူင် ပဵၼ်ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပဵၼ်ပေႃႈပဵၼ်မႄႈၵေႃႈယဝ်ႉ တႃႇတီႈတေလႆႈၵူဝ်းၵႆႇ တႆႈတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ်ၵၢမ်ႇ ၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၼင်ႇႁိုဝ်ႁဝ်းၶႃႈတေမီးတၢင်းဝူၼ်ႉတီႈလီ တၢင်းယူႇလီတီႈၼမ် တၢင်းၵျၢင်ႉတၢင်းၵမ် တေၸေႇၸုင်ႇဢႃႇယုင်ႇၽွၼ်းလီ ၼင်ႇႁိုဝ်ႁဝ်းၶႃႈတေလႆႈႁူပ်ႉထူပ်းထိုၵ်ႇၺႃးတၢင်းၵဵဝ်ႇၸႃး ၼင်ႇႁိုဝ်ႁဝ်းၶႃႈတေလႆႈၸဵဝ်းဢွင်ႇ ပွင်ႇဝႃႈလႆႈၵူဝ်းၵႆႇ တႆႈပဵၼ်လိူၼ်မူၼ်းၵေႃႈ ၶႅမ်ႉၼႃႇပၢႆဢမ်ႇပေႃး ၸိူဝ်းၸႃႉႁဝ်းတေဢဝ်ဢႃႇၼႃႇၼမ်ႉတွၼ်းၽွၼ်းလီ သေႃႇသူၼ်းထွင်ႇပိူင်းပၼ် လုၵ်ႈလၢင်းလုၵ်ႈလၢၼ်ၶႃႈ။ မၼ်းတိုဝ်ႉတၼ်း မၼ်းဝႃႈယၢၵ်ႈဝႃႈယၢပ်ႇ ဢမ်ႇဢဝ်တဝ်ႈဢဝ်ထၢၼ်ႇ ဢမ်ႇဢဝ်ၵႅတ်ႉ ဢမ်ႇဢဝ်ၽိုၼ်း လႄႇၵၢင်ၶမ်ႈၵၢင်ၶိုၼ်း ပေႃးပိူၼ်ႈၼွၼ်းမၼ်းသမ်ႉလႄႇ ပေႃးပိူၼ်ႈတႄႇမၼ်းသမ်ႉယႃႉ ပေႃးပိူၼ်ႈၵျႃႉမၼ်းသမ်ႉၼႄး ပေႃးပိူၼ်ႈမီးၽူဝ်မီးမေး ဢဵၼ်းဢၼ်တီႈတေၵႂႃႇၵူတ်ႉဢဝ်ၽူဝ်ဢဝ်မေးပိူၼ်ႈ ယႃႉတဝ်ႈၵဝ်း သေႃႇသူၼ်းပိူၼ်ႈ ပေႃးလႆႈၽိတ်းပိူင်ႈႁိူင်းၵိူင်း ၼႂ်းၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ႁဵတ်းႁႂ်ႈတၢင်းတီႈဢမ်ႇလီၼၼ်ႉ မႃးသၢၼ်ၶတ်းတၢင်းလီတၢင်းမျၢတ်ႈ မွင်ၵေႃႉလုၵ်ႈယိင်းလဵင်ႉမႃးလီထူၼ်ႈ ႁဵတ်းၵႂႃႇႁဵတ်းမႃး လႆႈပဵၼ်ၵူၼ်းပႅတ်ႈလၢႆ မိူၼ်ၼင်ႇပဵၼ်လုၵ်ႈၵၢင်လၢႆ မွင်ၵေႃႉလဵင်ႉလုၵ်ႈလၢင်းမႃးလႆႈလီၼႃႇ ပဵၼ်လုၵ်ႈၸၢႆးၵေႃႈလႆႈလီၼႃႇ ၸႃႉၸိူဝ်းၼႆႉၶႃႈ။ ၵမ်းလိုၼ်းသုတ်းမႃး ၵၢမ်ႇၸတႃႇဝႃႇသၼႃႇ ဝဝ်းမွင်တူၵ်းထွင်ႇ ဢႃႇယုယႂ်ႇၶိုၼ်ႈမႃး ဢလူဝ်း ယဵၼ်းၵႂႃႇပဵၼ်ၵူၼ်း ဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်း ၸႃႉၸိူဝ်းၼႆႉၶႃႈ။ လိူၼ်မူၼ်းၼေႃႈ ပိူၼ်ႈထိုင်မီးလိူၼ်မႂ်ႇ ပေႃးလိူၼ်မူၼ်းမႃး ထိုင်လႄႇၵၼ် ပုၵ်ႈၸေႃႇၵူဝ်းၵႆႇတႆႈ ထွင်ႇပိူင်းပၼ်ၵၢမ်ႇၸတႃႇဝႃႇသၼႃႇ ၽူႈလႆႈၵႂႃႇပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ ၽူႈလႆႈတႅမ်ႈၼႃႇမၸိုဝ်ႈသဵင်သႂ်ႇ တီႈလႅမ်တဵၼ်းသေလႄႈ ၵူဝ်းၵႆႇၽႆးၸပ်းတဵၼ်းတႆႈ ႁႂ်ႈလႆႈတႆႈၵၼ်ၶႃႈ။ 8 ပထမမႂ်ႇ ၶိုၼ်ႈ 15 ၶမ်ႈ တၼင်းလႃႇ ဝၼ်းၸၼ် တီႈ 29 ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး တႆႈဝၼ်းလဵဝ်ၵၼ်ၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဝႃႈႁိုဝ်ၶႃႈ။ ဝႃႈႁိုဝ်လုၵ်ႈ။ ဢေႃႈ ဝၼ်းၼႆႉတေထၢမ် ယွၼ်းထၢမ်ပေႃႈ ပႃႈပေႃႈ လင်ဝၼ်းထီႉ 20 ၼႆႉ တေသိုဝ်ႉငိုၼ်းသိုဝ်ႉၶမ်း ၶဝ်ႈႁိူၼ်းၶဝ်ႈယေး ဝၼ်းလႂ်လႄႈ တေပွင်ႇၶႃႈ။ ဢလူဝ်း ဢဝ်လၢႆၵျၢပ်ႈလႃႇ ပေႃႈလဵင်ႉ။ ဢေႃႈ ဝၼ်းၼႆႉၵေႃႈ သိုဝ်ႉသၵ်းထၢမ် သၵ်းထၢမ်ၵျၢပ်ႈၼႆႉၶႃႈ။ ဢလူဝ်း ပေႃႈ။ ၸူမ်းၼႃႇ ၸူမ်းၼႃႇ လုၵ်ႈၼႃႇ။ လင်ဝၼ်းထီႉ 20 ၼႆႉၼႆႉ လုၵ်ႈၵေႃႈဝႃႈႁိုဝ်။ ဢေႃႈ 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 ဢေႃႈၶႃႈ လင်ဝၼ်းထီႉ 20 ၼႆႉ။ လုၵ်ႈၵိူတ်ႇဝၼ်းသင်လုၵ်ႈ။ ၶႃႈပဵၼ်ဢၼ်လုၵ်ႈဝၼ်းပုတ်ႉထႁူးၶႃႈ။ ပုတ်ႉထႁူးၼေႃႈ။ မေးလူး။ မေးပဵၼ်ဝၼ်းသွၵ်ႉၵျႃႇၶႃႈ။ ဢေႃႈ ဝၼ်းသွၵ်ႉၵျႃႇၼႆၼေႃႈ။ ဝၼ်းထီႉ 22 ၼႆႉ ၸွင်ႇတၼ်းလုၵ်ႈ။ တၼင်းလႃႇ ဝၼ်းၸၼ် ထီႉ 22။ ဢေႃႈ တၼင်းလႃႇ ဝၼ်းထီႉ 22 ၼႃႇၶႃႈၼေႃႈ။ မၼ်းပဵၼ်ၼမ်ႉလုၵ်ႈၶႅမ်ႉၼႃႇ ဝၼ်းၼၼ်ႉၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ ပေႃႈ။ ပုၵ်ႈၸေႃႇတဵၼ်းတီႈလႂ်လႃႇ မိူဝ်ႈလဵဝ်လုၵ်ႈ။ ဢေႃႈ ပုၵ်ႈၸေႃႇတဵၼ်းၼၢင်းမႄႈတႅင်ၼႃႇၶႃႈ။ မႄႈတႅင် တီႈထွပ်ႉပႃႇပိူဝ်ႇၼၼ်ႉၼႃႇ။ ဢေႃႈၶႃႈ မႅၼ်ႈၼႃႇၶႃႈ တီႈထွပ်ႉပႃႇပိူဝ်ႇၶႃႈ။ ၶႃႈ ပဵၼ်မႃးလႆႈၶႃႈ ပေႃႈ။ လီလီ ယူႇလီမၢၵ်ႈမီး မီးယဝ်ႉမီးထႅင်ႈ ယႃႇပေႁိူတ်ႇ ယႃႇပေႁႅင်ႈၼႃႇ။ ဢေႃႈၶႃႈ လႄႈ တေတႆႈထႅင်ႈဝၼ်းလႂ် လႆႈထႅင်ႈ တႆႈဝၼ်းၼႃႇ ဝၼ်းထီႉ 22 ၼၼ်ႉၼႃႇ ၼမ်ႉလုၵ်ႈၶႅမ်ႉၼႃႇ ဝၼ်းၼၼ်ႉၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ။ 8 ပထမမႂ်ႇ 8 ၶမ်ႈ 8 ၵေႃႈ ပွင်ႇဝႃႈ မီးတီႈသုတ်းတီႈသဵင်ႈ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ႁူမ်ႇႁိူတ်ႇႁၢင်ႈႁႅင်ႈလူးၼေႃႈ လုၵ်ႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢၼ်တီႈဝႃႈ ဢၼ်ၼၼ်ႉ ဢၼ်ၵေႃႈ ၸႂ်ႈႁဝ်းပဵၼ် FM ယင်းၶႃႈ ၵေႃႈၼၼ်ႉၵေႃႈ။ ပေႃးတၢင်းၾဵတ်ႉပုၵ်ႉၵေႃႈ တႆးထႆး 198၊ ပေႃးပဵၼ် FM တၢင်းပုၼ်ႉၵေႃႈ 92.50၊ ဢမ်ႇၼၼ် ထွမ်ႇတီႈလႅင်း 90 ၵေႃႈလႆႈ တၢင်းမႄႈတႅင်ၼေႃႈ။ ဢေႃႈ လႅင်း ထွမ်ႇတီႈလႅင်း 90 ၵေႃႈလႆႈ။ လီၶႃႈၼၼ်ႉ။ ဝၼ်းၼၼ်ႉၼႃႇ ၶႅမ်ႉၼႃႇလုၵ်ႈ ၼၼ်ႉလႃႈ ဝၼ်းၸၼ် ထီႉ 22 ၼၼ်ႉၼႃႇ။ ဢေႃႈ ဝၼ်းၸၼ် ထီႉ 22 ၶႃႈၼေႃႈ။ ဢေႃႈ ဝၼ်းတီႈတႆႈတဵၼ်းၼၼ်ႉၼေႃႈ။ ဢေႃႈၶႃႈ ဢၼ်ၼၼ်ႉ တႆႈပႅတ်ႈၶႃႈၼေႃႈ ဝၼ်းထီႉ 22 ၼၼ်ႉၼေႃႈ။ ဢမ်ႇၸႂ်ႈ တႆႈတၢင်းၶိုၼ်ႈယႂ်ႇမၢၵ်ႈမီးဢႃႈလုၵ်ႈ။ ဢေႃႈ ဢေႃႈ ဢၼ်ၶႃႈမႃးပူႇၸေႃႇမႃးဝႆႉ တင်းသွင်ၵူႈဢေႃႈ။ လႆႈလီ လႆႈလီၶႃႈ။ ဝၼ်းၼၼ်ႉ တႆႈၼိုင်ႈၸုမ်ႇ ယဝ်ႉၵေႃႈ လိူၼ်မူၼ်းၼႃႇလုၵ်ႈ ဝၼ်းထီႉ 29 တႆႈထႅင်ႈၼိုင်ႈၸုမ်ႇၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ယိၼ်း ၶႃႈ ယိၼ်းၸူမ်းၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ။ ဝႃႈႁိုဝ်ၶႃႈ။ ဢေႃႈၶႃႈ ပေႃးလုၵ်ႈၶႂ်ႈထၢမ်ဝႃႈ ပေႃးဝႃႈတေၵႂႃႇပုၵ်ႉၸေႃႇတဵၼ်း မိူဝ်ႈၽုၵ်ႈၼႆႉ ၸွင်ႇပိုတ်ႇယူႇၶႃႈ တီႈဝတ်ႉၽြႃးသိၼ်ဢေႃႈ။ လႆႈၶႃႈ လႆႈၶႃႈ လုၵ်ႈယူႇတၢင်းလႂ်လႃႇ။ ဢေႃႈ ၶႃႈယူႇဝႆႉတီႈတၢင်းဢႃးၶဵတ်ႇၼႆႉဢေႃႈ။ ၶွင်ဢႃးၶဵတ်ႇ ၵႂႃႇတီႈဝတ်ႉၽြႃးသိင်ၵေႃႈလႆႈ၊ ပေႃးၵႂႃႇတီႈဝဵင်းၵုမ်ၵၢမ်းၵေႃႈ သမ်ႉၶႅၼ်းၸမ်ဢၼ်ၼႃႇလုၵ်ႈ။ ဢေႃႈ ဢေႃႈၶႃႈ။ ပေႃးဝႃႈ ဝၼ်းတႆႈဢဝ်ၵၢၼ်ဢဝ်ငၢၼ်း ဢဝ်ၶျူၵ်ႉဢဝ်လၢပ်ႈၼႆႉ ဝၼ်းလႂ်ၶႃႈ။ လုၵ်ႈၵိူတ်ႇဝၼ်းသင်လုၵ်ႈ။ ပဵၼ်ဝၼ်းၸၼ်ဢေႃႈ။ ၵႃႈၼၼ်ႉလႃႇ ဝၼ်းၸၼ် တႆႈဝၼ်းထီႉ 22 ၼႆႉ ၶႅမ်ႉၼႃႇလုၵ်ႈ။ ဢေႃႈ ၵႃႈၼၼ်ႉလႃႇ ဝၼ်းၸၼ် ထီႉ 22။ ဢေႃႈၶႃႈလုၵ်ႈ။ ဢေႃႈၶႃႈ ဢဝ်လႅမ်ၵဵပ်းၽိူၵ်ႇဝႆႉၽၢႆႇသၢႆႉ ၶေႇလိူင်ဝႆႉၽၢႆႇၶႂႃၼႃႇ။ ဢေႃႈၶႃႈ ဢေႃႈၶႃႈ။ ၶႃႈ ယိၼ်းလီ မႂ်ႇသုင်။ ဢေႃႈၶႃႈ မႂ်ႇသုင်ၶႃႈ။ လေႃးၽ တေႃးသ မေႃးႁ ယၢင်းၵႆ လွင်ႈမိူၵ်ႈတင်းသဵင်ႈ ၽဵဝ်ႈၵဵင်ႈဢီႈသႂ် ယႃႇၼႄသဵၼ်ႈတၢင်း ၶုၼ်ၼၢင်းတၵ်းပႆ ဢရႁ ၼႃႇမ ၸိုဝ်ႈမီးၼႆ ၺေႇယထမ်ႇတြႃး ႁႃႈပႃးတင်းလူင် ၽူႈသဵင်ႈဢဝ်ၵူၺ်း ၸဝ်ႈတူၺ်းႁၼ်ၵူင် မၢၼ်ႇၵၢၼ်ၸိုဝ်ႈယဝ်ႉ ၼႂ်းၸဝ်ႈသုင်သူင် ယၢတ်ႈပုတ်ႉထ ၼႃႇမ ၸိုဝ်ႈႁူင် ဝိၵ်ႉၸႃႇသၢမ်ယိူင်ႈ ပႅတ်ႇယိူင်ႈတဵမ်လီ ၸရၼမဵဝ်း ၸဝ်ႈၵျူဝ်းဝၼ်းပီ ဢမ်ႇယုပ်ႈဢမ်ႇယွင်ႈ ၸိုၼ်ႈၵႂၢင်ႈၶၢဝ်သီ လီဢၢမ်းၵျႃႉ ၸိူဝ်းၸႃႉၼၢတ်ႈၵူၼ်းၽီ ၵႂၢမ်းလီၵႂၢမ်းမျၢတ်ႈ မေႃလၢတ်ႈသုတ်းသၢၼ် ၼင်ႇႁိုဝ်ၽီၵူၼ်း မူၼ်ႈလူၼ်ႉၸႂ်ၵၢၼ် ပူၼ်ႉဝူတ်ႉတုၵ်ႉၶ လၢတ်ႈပျႃးႁေႃးပၼ် သုၵတ ၼႃႇမ ၸိုဝ်ႈမီးၼၼ်ႉ လေႃးၵသၢမ်ယၢၼ်ႇ ႁူႉထၢၼ်ႇၸေႇတီႇ 31 ၶူင်း ၶိုၼ်ႈလူင်းလီၶီႇ တုၵ်ႉၶဢမ်ႇၵၢင်ႉ ပေႃးယၢင်ႈပႆၼီ ၸႃႉၸိူဝ်းၼႆႉ ႁူႉဝႆႉယဝ်ႉလီလီ ၸႃႉပႆယဵၼ်ငႄႈ ၸဝ်ႈၵႄႇႁေႃးပၼ် ၽီသၢင်သတ်းၵူၼ်း မိူၵ်ႈလူၼ်ႉၼႃႇတၼ်း ၼင်ႇႁိုဝ်တေလၢတ်ႈ ၶႆႈၸၢတ်ႈၼႄပၼ် ၵေႃႈတေၶႄႇႁႃတႄႉ ႁိုဝ်တၵ်းႁၼ် ၸႃႉယဵၼ်ငႄႈယဝ်ႉ ၼႃႈၸဝ်ႈႁေႃးၼႄ ၼိပ်ႉပၢၼ်ႇတြႃး ၸဝ်ႈပျႃးၶႂၢႆးၽေး ႁႂ်ႈပေႃးထဵဝ်ႈႁွတ်ႈ ႁႂ်ႈလွတ်ႈၵၢင်ႁေ ၼိပ်ႉပၢၼ်ႇၼႃႈ ၸဝ်ႈပျႃးသဵၼ်ႈတၢင်းၽေး သႅတ်ႉသတြႃး သီႇပႃႇႁူႉႁၼ် သမ်ႉႁႂ်ႈပိူၼ်ႈႁူႉ ႁူပ်ႉၸူးႁေႃးပၼ် လွင်ႈလႂ်လီၵျႃႉ လၢတ်ႈပျႃးပၼ်ၵၼ် ႁွင်ႉပုတ်ႉထ ၼႃႇမ ၸိုဝ်ႈမီးၼၼ်ႉ ပုင်ႇတေႃႇႁူၵ်းယိူင်ႈ ၸုမ်ႈၶိူင်ႈတဵမ်လီ ဢိတ်ႉထိတၶေႃး ႁိုဝ်တူဝ်ႈလိူဝ်ၽီ ပုင်ႇဢွၵ်ႇႁူၵ်းတၢင်း သၢင်ႈဝၢင်းသႂ်သီ ဢၵႃႇဝႃႇ တွၼ်ႈၵျႃႉသေၵူၼ်းၽီ ပုင်ႇသဝ်းၵဝ်ႈပႃး မီးမႃးၼမ်ၼႃႇ ႁဝ်းၶႃႈတင်းသဵင်ႈ မွင်ၶိူဝ်းပုင်ႇၺႃႇ ၸဝ်ႈမျၢတ်ႈတြႃး ၽုင်ဢထေးသႃႇ မျၢတ်ႈပုတ်ႉထေႃး ၼမေႃး ဝၼ်ႇတၼႃႇ သႃႇထု သႃႇထု သႃႇထု။ သႃႇထု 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 ဢၼုမေႃးတၼႃႇ ၸွမ်းတေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ မိူၼ်ၼင်ႇပီႈၼွင်ႉတၢင်းၶျႆးပရႃးၵၢၼ် မိူင်းၽၢင်ၼေႃႈ။ မိူဝ်ႈၽုၵ်ႈတေၵႂႃႇပုၵ်ႉၸေႃႇမႃးဝႆႉထႅင်ႈ ပေႃးၸေးလေး ၵူဝ်ဢမ်ႇတၼ်းၶိုတ်းပိူၼ်ႈ ၸႂ်ႈယဝ်ႉၶႃႈၼေႃႈ။ ၶုၵ်းၸႂ်လႆႈ ၶႂ်ႈၸႂ်ထိုင်ၶႃႈ ဢမ်ႇၸႂ်ႈလႆႈဝႃႈ ပေႃးထိုင်လိူၼ်မူၼ်း တိုၵ်ႉၵိုင်ႉၵၢင်ႉ ၵလိူတ်ႇၵလၢတ်ႇၵႂႃႇ ၵႂႃႇယဝ်ႉ ဢမ်ႇတၼ်းၶိုတ်းပိူၼ်ႈ။ ၵူဝ်လႆႈၵၢတ်ႇလႆႈၵျႃႉ တီႈလီၵူဝ်ၼႃႇၵေႃႈ ၵူဝ်လႆႈၸႂ်လဵၵ်ႉၶေႃးၶူမ်လႄႈ မွင်းၵေႃႈ ပေႃးလႆႈတူၵ်းတၢင်းယၢပ်ႇၵိၼ်းယဝ်ႉ ၸွင်ႇၵေႃႈလႆႈၵူဝ်ၵၢႆႇ ပေႃးပဵၼ်ၼင်ႇၼၼ် ဢမ်ႇၶႂ်ႈလႆႈတူၵ်းတၢင်းလူႉသုမ်းၼေႃႈ ပီႈၼွင်ႉႁဝ်းၶႃႈ။ ၵူဝ်ၵၢႆႇမႃးဝႆႉဢွၼ်တၢင်း တေပဵၼ်ပုၼ်ႈၽွၼ်းလီၶႃႈ။ ၶျႆးပရႃးၵၢၼ် မိူင်းၽၢင် ပုၵ်ႉၸေႃႇလႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆးၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးသျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းတႃႈတွၼ်းၵေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2/2 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝၢၼ်ႈမႂ်ႇ မွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်ပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႉၸေႃႇလႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇ ပုတ်ႉထၵေႃးတမ ၽြႃးပဵၼ်ၸဝ်ႈႁဝ်းၶႃႈ တႃႇဝုၼ်ႇပုၼ်ႈၽွၼ်း တေလုတ်းပူၼ်ႉလႆႈ ၼႂ်းၼိုင်ႈၸၢတ်ႈၼိုင်ႈပၢၼ်ၵူၼ်း မၼ်းတေႃႇတေႃႇ မိူၼ်ၼင်ႇ လင်ႇၵႃႇၵပ်ႉပျႃႇ ဝေႃးႁႃရ ၵႂၢမ်းလီၵႂၢမ်းၵျႃႉ တႅမ်ႈမွၵ်ႇဝၢၵ်ႇဝႆႉဝႃႈ တႃႇၼပႃႇရမီႇၶႃႈ။ မိူဝ်ႈၸၢတ်ႈၸဝ်ႈႁဝ်းၶႃႈ ၵျိူဝ်းၸႃး လွင်ႈတႃႇၼပႃႇရမီႇ ၸဝ်ႈႁဝ်းလူႇတၢၼ်းပၼ်မႅင်ႇၶႃႈ။ သီႇလပႃႇရမီႇ တႅင်ႇၵျၢင်ႉၵမ်သိၼ်ၶႃႈ။ ၼဵၵ်ႉၶမ်ႇမပႃႇရမီႇ ၶိၼ်ၸႂ်ဢွၵ်ႇပူၼ်ႉၶႃႈ။ ပိင်ႇၺႃႇပႃႇရမီႇ ဝူၼ်ႉပွင်ႇလူင်ႉၸေႇၶႃႈ။ ဝီႇရိယပႃႇရမီႇ လႄႇမိုင်ႉႁဵတ်းၼူၵ်ႇၶႃႈ။ ၶၼ်ႇတီႇပႃႇရမီႇ တူၵ်းယိူၼ်ႉၵၼ်ႁႅင်း။ သဵတ်ႉၸႃႇပႃႇရမီႇ ဢူဝ်ႈ ဢၼ်ၼႆႉ ပိူၼ်ႈပႅင်းၵႂၢမ်းၼင်ႇဝႃႈ ဢထိထႃႇၼပႃႇရမီႇ ၵႃႈဢၼ်မၵ်းမၼ်ႈၶႃႈ။ မဵတ်ႉတႃႇပႃႇရမီႇ ဢူဝ်ႈ ဢၼ်ၼႆႉ ပိူၼ်ႈပၼ်ၸႂ်ႁၵ်ႉၼမ်ၶႃႈ။ ဢုပဵၵ်ႉၶႃႇပႃႇရမီႇ ဢေႃႈ ယၢမ်ႈဝႃႈ တိူင်းမၼ်းလႃႈ တိူင်းမၼ်းလႃႈ ဢုပဵၵ်ႉၶႃႇပႃႇရမီႇၶႃႈ။ ၵွပ်ႈပိူဝ်ႈဝႃႈ လွင်ႈၽွမ်ႉတၼ်းၵူႈလွင်ႈ ဢမ်ႇၶွင်ႈဢမ်ႇၶမ် ၵွႆးၸမ်မၵ်ႉၽူဝ်ႇ ၵႃႈလူဝ်ႇၼိၵ်ႈပၢၼ်ႇ ဢေႇၵၢၼ်ႇမၢၼ်ႇတၢၼ်ႇ ဢမ်ႇႁၢင်ႉယဝ်ႉ ၼႆႉပဵၼ် လွင်ႈပႃႇရမီႇ 10 ပိူင် ၶွင်ပုတ်ႉထၵေႃးတမ ၽြႃးပဵၼ်ၸဝ်ႈ တီႈႁဝ်းၶႃႈၵျိူဝ်းၸႃး ပႆၼႂ်းသဵၼ်ႈတၢင်းမႃး သြႃႇသမႃးၵေႃႈ လႆႈမႃးၽိုၼ်ၽႄ ၼႄပၼ်ၵူႈတီႈၵူႈတၢင်းၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇၶႃႈ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇၶႃႈ ၽိတ်ႈပၢင်းမိူဝ်းဝႆႉပၼ်ၸေးၸုင်ႇယဝ်ႉ မႃးပုၵ်ႉၸေႃႇလႆႈၶႃႈ ၼႂ်းဝဵင်းပဵင်းလူင်ၼေႃႈ တီႈသႅင်ႇၸိၼ်ႉၸႅင်ႉၸေး မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃး ၽိုတ်ႉၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူးႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆမႁႃထၢတ်ႈ မိူဝ်းပုၵ်ႉၸေႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၼေႃႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ၽႂ်ၶႃႈၼႃႇ ၵူဝ်ဢမ်ႇတၼ်းၶိုတ်းပိူၼ်ႈ ၵႂႃႇပုၵ်ႉၸေႃႇတီႈလႂ် ပေႃးဢမ်ႇတၼ်းၵေႃႈ ဢမ်ႇလႆႈၼင်ႇသၼ်ႇတႃႉၵၢင်ၸႂ် တေမီးတၢင်းၽၢတ်ႇထၼႃႇ တေမီးတၢင်းသတ်ႉထႃႇ ၸေႇတၼႃႇ ၶႂ်ႈပုၵ်ႉၸေႃႇၵူဝ်းၵႆႇၶွင်တႄႉတႄႉ လႄႈလႂ်ပၢတ်ႈလႂ် ဢမ်ႇတၼ်းလႆႈၸေးၸုင်ႇၼႆၵေႃႈ ဢႃႇၵူႇပွင်ႇၸႅင်ႈလႅင်း တီႈမၢႆၽူင်းၶၢဝ် ပေႃႇၸေးလေးပၢၼ်ၵဝ်ႇ ဢမ်ႇၼၼ်ၵေႃႈ တူင်ႉတၵ်ႉတႅမ်ႈတၢင်ႇ တွင်ႈထၢမ်ဝႆႉ တၢင်းဢွၼ်ႇလၢႆႇ ၵူႈတီႈၵူႈတၢင်းၶႃႈ။ တၢင်းယူႇထုပ်ႉၵေႃႈလႆႈ တၢင်းၾဵတ်ႉပုၵ်ႉၵေႃႈလႆႈ တၢင်းမႅတ်ႉသဵတ်ႉၸႃႇၵေႃႈလႆႈ တၢင်းလၢႆးၵေႃႈလႆႈ လႆႈတင်းသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၼႂ်းဝဵင်းဝဵင်းႁႅင်ၶႃႈ ပုၵ်ႉၸေႃႇလႆႈ တီႈသႅင်ႇၼွင်ႉၼၢင်းပေႇ ဢဵင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇတီႈသႅင်ႇမႂ်ႇႁိူၼ်းမႂ်ႇၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ၸေးၸုင်ႇယဝ်ႉၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ ယူႇတၢင်းလၢၼ်ႉ 2 တီႈႁိူၼ်းမႄႈပႃႈဢူႇရႆႉ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းႁူၺ်ႈၶႆႉ သၼ်ၵွင် မႄႈၸၼ် ဝၢၼ်ႈလူင် ဝၢၼ်ႈလဵၼ်ႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပုၵ်ႉၸေႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတွင်ႈထၢမ်ဝၼ်းႁူဝ်ၶဝ်ႈ ပေႃးလိူၼ် 8 8 ပထမ တုတိယ 8 ႁူၺ်ႇလဵဝ်သေတႃႉၼႆၵေႃႈ ဝၼ်းႁူဝ်ၶဝ်ႈ တေၺႃးဝၼ်းပႅတ်ႈ ၺႃးဝၼ်းဢၢင်ႇၵႃႇ ဢမ်ႇလီ တႃႇဝုၼ်ႇပုၼ်ႈၽွၼ်း သိုဝ်ႉလူတ်ႉလႃးၵႃးၶီႇ သိုဝ်ႉဢုၵ်ႉၸႃႇပိၵ်ႉၸေး ဢမ်ႇပဵၼ်ပုၼ်ႈၽွၼ်းလီၼႃႇ။ ၵူၺ်းၼႃႇ ဝၼ်းႁူဝ်ဢွၵ်ႇ တေပဵၼ်ဝၼ်းပွၵ်ႉတႃႇႁူး ဝၼ်းပုတ်ႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းပႃႇၵေႃႇလမ်း ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈလဵၼ်ႈႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ပုၵ်ႉၸေႃႇတီႈၼၼ်ႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တူဝ်ႈၶႆႈတွၼ်း ပုၼ်ႈၽွၼ်းတၢင်းပထၼႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၸဵဝ်းလႆႈႁူပ်ႉထူပ်းၺႃး တၢင်းၵဵဝ်ႇၸႃး ႁႂ်ႈၸဵဝ်းဢွင်ႇပွင်ႇဝႃႈ မီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ႁႂ်ႈၽူဝ်မေးလႆႈႁဵတ်းဢၢင်ႈသၢင်ႈပွင် ၸဵမ်မၼ်းတႃႇၼ လီ သီႇလ ၽႃႇဝၼႃႇ ႁႂ်ႈၶႅမ်ႉလီၼႃႇတႃ ဝုၼ်ႇပုၼ်ႈၽွၼ်း ႁဵတ်းဢၢင်ႈသၢင်ႈပွင်ဝႆႉထႃႈ မိူဝ်းၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၸႂ်ႉၸမ်ႁပ်ႉၶၢမ်ႇ ဢဝ်ၽွၼ်းလီသေလႄႈ ၵူႈၸၢတ်ႈၵူႈပၢၼ် လုၵ်ႈလၢၼ်ပီႈၼွင်ႉတႆး ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃႇၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း ႁႂ်ႈလႆႈယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇလီ သေဢွၼ်တွၼ်းသေၵဝ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႈသြႃႇမျွၵ်ႈ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ မႁႃႇၵရုၼိၵေႃး ၼႃႇထေႃး ႁိတႃႇယ သပ်ႉပပႃႇၼိၼင်ႇ ပုရိတွႃႇ ပႃႇရမီႇ သပ်ႉပႃႇ ပတေႃး သမ်ႇပေႃးထိမုတ်ႉတမင်ႇ ဢေႇတေၼ သသဝၸေႇၼ သေႃးထိ မေႁေႃးတု သပ်ႉပတႃႇ သေႃးထိ တေႁေႃးတု သပ်ႉပတႃႇ။